ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ မိူဝ်ႈလဵဝ်ၵေႃႈ မီးလွင်ႈလၢၵ်ႇလၢၵ်ႇလၢႆးလၢႆးၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈလဵဝ်ၵေႃႈ မီးလွင်ႈလၢၵ်ႇလၢၵ်ႇလၢႆးလၢႆး ဢၼ်ပဵၼ်မႄႈပႃႈသိုဝ်ႉႁဝ်းၶႃႈ ဢႃႇယု 70 ပီၼႆၶႃႈၼေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈဝၼ်းထီႉ 5 ၶႃႈၼေႃႈ လိူၼ်ထူၼ်ႈ 1 ပီ 2026 ၼႆၶႃႈၼေႃႈ တီႈဝၢၼ်ႈႁူၺ်ႈလႆႈၼႆၶႃႈ။ လွင်ႈလၢၵ်ႇလၢႆးၼႆႉ မီးၸိူင်ႉႁိုဝ်ၼႆ ႁဝ်းၶႃႈတေမႃးထၢမ်တူၺ်း ပေႃႈလုင်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈလုင်းႁဝ်းၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈ မိူဝ်ႈၼႆႉ မီးလွင်ႈလၢၵ်ႇလၢႆးသင်ၶႃႈၵေႃႈၼႆႉ။ ဢေႃႈ မိူဝ်ႈဝႃး ပူႇၸၢၼ်းၶဝ် တေမႃးဢၢင်ႈဢဝ် မႄႈထဝ်ႈသိုဝ်ႉ လူင်းၵႂႃႇၼၼ်ႉ တေဢဝ်ၵႂႃႇသႂ်ႇလူတ်ႉၼႆဝႃႇ။ ၵမ်းၼၼ်ႉ သမ်ႉမီးၼူၵ်ႉၵႃႇဢိုဝ်ႈလူင်မႃး မိၼ်မႃးၵႂႃႇယူႇတီႈၼိူဝ်တၢင်ႇ မုၼ်ၸဝ်ႈၶဝ်ၼၼ်ႉ ၵေႃႈယူႇၵႆႉၵႄႈမွၼ်ဢိင်။ ၵမ်းၼၼ်ႉ ပိူဝ်ႈတီႈသိမ်းတီႈသင်ၵေႃႈ လၢၼ် မၼ်းပဵၼ်လၢၼ်မၼ်းၼၼ်ႉ ၸဝ်ႈသၢင်ႇၼၼ်ႉၼႃႇ ဢမ်ႇၶိုၼ်းဢဝ်ၺွပ်းဢဝ်လႆႈလီလီ ၼၼ်ႉပဵၼ်တူဝ်ၶႃႈ ၶိုၼ်းဢဝ်မႃးပွႆႇၼႂ်းႁိူၼ်း မၢႆၼၼ်ႉ သိုဝ်ႉလူႇၼႆႉၼႆ မႃးမီးယူႇၼႂ်း ၵွင်ၶူဝ်းၼၼ်ႉၼႃႇ မီးယူႇ ႁိုဝ်ၼႆဝႃႇ။ ဢေႃႈ မီးၼႂ်းႁိူၼ်းဢွၼ်ႇၼႆၶႃႈၼေႃႈ။ မီးၼႂ်းႁိူၼ်းဢွၼ်ႇၼႆဝႃႇ။ ဢေႃႈ မိူဝ်ႈၼႆႉၵေႃႈ မီးလၢၵ်ႇလၢၵ်ႇလၢႆးလၢႆးၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 ၶႃႈၼေႃႈ။ ယဝ်ႉၵေႃႈ ပူႇၸၢၼ်းၶဝ်ဝႃႈ တေဢဝ်မႄႈထဝ်ႈသိုဝ်ႉၼႆႉ တေဢဝ်ဢွၵ်ႇၼႂ်းၵွမ်ႇယဵၼ်ၼႆၶႃႈၼေႃႈ၊ ၵွမ်ႇတူႈယဵၼ်ၼႆၶႃႈၼႃႇ။ တေဢဝ်လူင်းၵႂႃႇဝႆႉၼိူဝ်လူတ်ႉၶဵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ လူတ်ႉၶဵၼ်ႁဝ်းၶႃႈၵေႃႈ ဢမ်ႇလႆႈဢဝ်မႃးၶႃႈၼေႃႈ။ မီးၵႃၶူဝ်ႇတူဝ်ၼိုင်ႈၶႃႈၼေႃႈ ဝိၼ်ၶဝ်ႈမႃးႁေလႄႈ ၵႂႃႇၸပ်းႁႂ်ႈတီႈ ဢၼ်တီႈသင်ႇၶႃႇၶဝ်ၸဝ်ႈႁေႃးတြႃးၵၼ်ၼႆၶႃႈၼေႃႈ။ မႃးၸပ်းႁႂ်ႈၵႃႈလႂ်ၵေႃႈ ပေႃႈလုင်း။ မႃးၵႃႈၼႆႉဝႃႇ။ ဢေႃႈ မႃးၸပ်းႁႂ်ႈၵႃႈၼႆႉၼေႃႈ။ မႃးငွမ်ႇၵႃႈၼႆႉၼႆႉ။ ဢေႃႈ မႃးငွမ်ႇႁႂ်ႈၵႃႈၼႆႉၶႃႈၼေႃႈ။ ငွမ်ႇၵႃႈၼႆႉၶႃႈ။ ၵမ်းၼႆႉ ဢၼ်ပဵၼ်လၢၼ်ႁဝ်းမႃးငဵပ်ႉၵႂႃႇ။ ပဵၼ်လၢၼ် ဢၼ်ပဵၼ်ၸဝ်ႈသၢင်ႇၵေႃႈ မႃးဢုမ်ႈဢဝ်ႁေ ၶိုၼ်းၵႂႃႇပွႆႇၼႂ်းႁိူၼ်း။ ဢေႃႈ မႃးဢၼ်တီႈသိုဝ်ႉလူႇၼၼ်ႉၼႃႇ။ ဢေႃႈ ၵမ်းၼႆႉ လုၵ်ႈလၢၼ်ႁဝ်းႁဵတ်းႁိူၼ်းဢွၼ်ႇ ဢေႃႈ ၵႂႃႇသိုဝ်ႉႁိူၼ်းမႃးလူႇပၼ်ၶႃႈၼေႃႈ။ ၵမ်းၼႆႉ ၼူၵ်ႉၵႃၶူဝ်ႇတူဝ်ၼႆႉၵေႃႈ ဢဝ်ၵႂႃႇဝႆႉၼႂ်းႁိူၼ်းၶႃႈၼေႃႈ။ ယဝ်ႉၵေႃႈ သိုဝ်ႉၵႃးၵေႃႇပႃးၶႃႈၼေႃႈ မႃးဝႆႉၼႂ်းႁိူၼ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈလၢၵ်ႇလၢႆးဢၼ်ၼိုင်ႈၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ ႁဝ်းၶႃႈၵႂႃႇတူၺ်းၼူၵ်ႉၵႃၶူဝ်ႇတူဝ်ၼၼ်ႉ ၸွင်ႇတိုၵ်ႉမီးယူႇၼႆၶႃႈၼေႃႈ။ ၵႃၶူဝ်ႇၼႆႉ မၼ်းၵေႃႈ ဢမ်ႇသူႈၺွပ်းလႆႈၶႃႈၼေႃႈ၊ မၼ်းၵေႃႈႁႄႉဢဝ်ၶႃႈၼႃႇ။ ငႄႈႁႄႉ ငႄႈႁႄႉဝႆႉၶႃႈၼေႃႈ ၵႃၶူဝ်ႇ။ ၵူၺ်းၵႃႈ ၵႃၶူဝ်ႇဢၼ်ၼႆႉ မၼ်းလၢၵ်ႇလၢႆးၶႃႈၼေႃႈ။ ၼႆႉ လုၵ်ႈလၢၼ်ၼႆႉ သိုဝ်ႉပၼ်ႁိူၼ်းဢၼ်ၼႆႉ ဢၼ်ၼိုင်ႈလၢႆၽၼ်းၶႃႈ ၵေႃႉၼႆႉ ႁိူၼ်းၼႆႉ။ လၢၼ် သိုဝ်ႉပၼ်လၢႆၽၼ်း ၵေႃႉၼႆႉ ႁိူၼ်းၼႆႉ။ ဢၼ်မၼ်းၵေႃႈ သိုဝ်ႉပၼ်ၼႆႉ ပဵၼ်လုၵ်ႈၸၢႆးပၢႆ။ ဢေႃႈ လုၵ်ႈၸၢႆးပၢႆ။ ၸၢႆးဢႃႇလေႃးၵ။ ၸၢႆးဢႃႇလေႃးၵၼေႃႈ။ ၵႃႈၶၼ်ၵႃႈႁိုဝ် ၵေႃႉၼႆႉ။ ႁိူၼ်းတႄႉဝႃႈ ၸၢႆးထီးလိူၼ်။ ႁိူၼ်းဢၼ်ၼႆႉ ၵႃႈႁိုဝ် ၵေႃႉၼႆႉ ၵႃႈ ဢေႃႈ 4,500 ၼႆႉ။ ဢေႃႈ 2,500 ၼႆၶႃႈၼေႃႈ။ ၵမ်းၼႆႉ ၵႃၶူဝ်ႇၼႆႉ ဢၼ်ၵေႃႈပဵၼ်လၢၼ်ၸဝ်ႈသၢင်ႇၼႆႉ ဢဝ်မႃးဝႆႉၼႂ်းႁိူၼ်းဢွၼ်ႇၼႆႉ ၼႆၶႃႈၼေႃႈ။ ႁဝ်းတူၺ်းၸွင်ႇမီးတႄႉ။ ဢေႃႈ မီးတႄႉၶႃႈ မီးတႄႉၶႃႈ ပီႈၼွင်ႉၶဝ် ၼႆၶႃႈၼေႃႈ။ ၼႆႉ ဢမ်ႇၵႂႃႇတၢင်းလႂ်ၶႃႈၼႆႉ ဢမ်ႇၵႂႃႇတၢင်းလႂ်ၶႃႈၼေႃႈ။ ၼွၼ်းႁိူၼ်းၼႆႉၼႃႇ ၵႃၶူဝ်ႇၼႆႉ မၼ်းၵေႃႈႁႄႉၶႃႈၼႃႇ ယွပ်ႇဢမ်ႇလႆႈၶႃႈၼႃႇ။ ၼႆၶႃႈ ဝူၼ်ႉဝႃႈ မၼ်းၵေႃႈပဵၼ်မႄႈထဝ်ႈသိုဝ်ႉၶႃႈၼေႃႈ။ ဝိၺိၺ်ႇၶႂၼ်ငဝ်း မႄႈထဝ်ႈသိုဝ်ႉၼႆႉ ဢၢတ်ႈၸႃႇမႃးယူႇၼႂ်းၶၢပ်ႈၵႃၶူဝ်ႇၼႆႉ ၵေႃႈမႃးယူႇၼႂ်းႁိူၼ်းဢွၼ်ႇၼႆႉၶႃႈၼေႃႈ။ ၼႆႉ ၶႅပ်းတိၼ်ၶႃႈၼေႃႈ၊ ၶႅပ်းတိၼ်လုၵ်ႈလၢင်းသိုဝ်ႉပၼ်ၶႃႈၼေႃႈ။ ဢေႃႈၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလၢၵ်ႇလၢႆးဢၼ်ၼိုင်ႈၶႃႈၼႃႇ ၼႆၶႃႈၼႃႇ။ ဢၼ်ၼႆႉၵေႃႈ လွင်ႈလၢၵ်ႇလၢၵ်ႇလၢႆးလၢႆး မိူဝ်ႈ 4 မူင်းၵၢင်ၶမ်ႈၼႆႉၶႃႈၼေႃႈ၊ ဝိၼ်ၽၢတ်ႇၼႃႈ ပေႃႈလုင်းၼႆႉမႃးၶႃႈၼေႃႈ။ ပေႃႈလုင်းၼႆႉ ပဵၼ်ၽူဝ်မႄႈပႃႈသိုဝ်ႉႁဝ်းၶႃႈၼေႃႈ၊ ပဵၼ်ၽူဝ်မႄႈပႃႈသိုဝ်ႉႁဝ်းၼႆၶႃႈ။ ၸႃႇတိတီႈယူႇမိူင်းၼမ်ႉလၼ်ႈၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ် မႃးယူႇမိူင်းထႆးၶႃႈၼေႃႈ။ ၸႂ်ႈ မႃးယူႇမိူင်းထႆး ၵွပ်ႈပိူဝ်ႈဝႃႈ တၢင်းမိူင်းၼမ်ႉလၼ်ႈၼႆႉ မၼ်းသုၵ်ႉသၵ်ႉၶႃႈၼေႃႈ။ မၼ်းသုၵ်ႉသၵ်ႉၶႃႈ။ ဢေႃႈ ၼၼ်ႉၼႃႇ မၼ်းသုၵ်ႉသၵ်ႉ လွင်ႈဝၢၼ်ႈလွင်ႈမိူင်းၶႃႈၼေႃႈ။ မႃးယူႇတၢင်းမိူင်းထႆး မႄႈထဝ်ႈၵေႃႈ ပဵၼ်သဵၼ်ႈလိူတ်ႈသမွင်တိပ်ႇၶႃႈၼေႃႈ၊ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈဝၼ်းထီႉ 5 ၶႃႈၼေႃႈ။ မိူဝ်ႈပူၼ်ႉမႃး 2 ဝၼ်းၶႃႈၼေႃႈ၊ မိူဝ်ႈၼႆႉၵေႃႈ ဝၼ်းထီႉ 7 ၶႃႈၼေႃႈ။ ပေႃးမိူဝ်ႈၽုၵ်ႈ ဝၼ်းထီႉ 8 ၵေႃႈ တေပူၼ်ႉၶၢပ်ႈတူဝ်ၼႆၶႃႈၼေႃႈ။ မႄႈထဝ်ႈသိုဝ်ႉၶႃႈၵေႃႈ ဢႃႇယု 70 ပီၶႃႈၼေႃႈ။ ၼႆႉၵေႃႈ ပဵၼ်လွင်ႈလၢၵ်ႇလၢႆးဢၼ်ၼိုင်ႈၶႃႈ၊ လွင်ႈလၢၵ်ႇလၢႆးၶႃႈၼေႃႈ။ ႁဝ်းၶႃႈၵႂႃႇတူၺ်းၼူၵ်ႉၵႃၶူဝ်ႇထႅင်ႈၵမ်းၼိုင်ႈၶႃႈၼေႃႈ။ တူၺ်းၼူၵ်ႉၵႃၶူဝ်ႇထႅင်ႈၵမ်းၼိုင်ႈ။ ဢေႃႈ ၼႆၶႃႈၼေႃႈ၊ ၼူၼ်ႉၼႆႉ ပႆႇလပ်းၶႃႈၼႃႈ။ တၢင်းတိုၵ်ႉမိုၼ်းၼေႃႈၶႃႈၼေႃႈ၊ တၢင်းတိုၵ်ႉမိုၼ်းၼေႃႈ။ ဢေႃႈ ၼႆၶႃႈ ၼႆၶႃႈ ၼႆၶႃႈ။ ၼႃႈ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ပီႈၼွင်ႉၵေႃႉလႂ် ၽႂ်ႁၼ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။